ၸုမ်းသိုၵ်းမၢၼ်ႈယိုတ်းမိူင်း လၢတ်ႈဝႃႈ လူတ်ႉၵႃးဢၼ်ဢမ်ႇမီးဝႂ်လၢႆႇသဵၼ်ႇ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ၵဵပ်းၶွၼ်ႇလႄႈ လွင်ႈႁူမ်ႇလူမ်ႈၼႆသေ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၸီႉသင်ႇ ႁႂ်ႈတီႉၺွပ်းလူတ်ႉၵႃးဢၼ်ဢမ်ႇမီးဝႂ်လၢႆႇသဵၼ်ႇလႄႈ ယၢမ်းလဵဝ် တီႈၼႂ်းဝဵင်းတူၼ်ႈတီး တီႉၺွပ်းလူတ်ႉၵႃးလႄႈ လူတ်ႉၶိူင်ႈၸိူဝ်းၼႆႉၼႆၶႃႈ။ တႄႉတႄႉ တွင်ႇၸီႇတႄႉ ၺွပ်းၶဝ်ႁဵတ်းတွင်ႇၵုမ်ႇၼႆ ၸီႇမၼ်ႇၶျႅတ်ႉၶဝ်မီးဝႆႉ ၶဝ်တေလူင်းမႃး ပေႃးတွင်ႇၸီႇၼႆႉ ၶဝ်ပႂ်ႉပႅတ်ႈၼႆႉ တီႈၶီႇလၵ်း လႄႈမၢၼ်ႇၵၼ်ၼၼ်ႉႁေ ယဝ်ႉၵေႃႈ ၼႂ်းဝဵင်း ဢသျဵၼ်း မဵဝ်းပလၢၼ်ႇ ၼွၵ်ႈမဵဝ်းပလၢၼ်ႇ ၸိူဝ်းၼၼ်ႉၼႃႇ ၶဝ်ပႂ်ႉၵူႈတီႈယဝ်ႉဢႃႈ။ ၶဝ်ၶႂ်ႈပႂ်ႉၵၼ်လႄႈၵေႃႈပႂ်ႉ ယဝ်ႉၵေႃႈ တၢမ်ႇမႃး သႅၼ်ၵဵၼ်မႃး ၺွပ်းမူတ်း။ ၵေႃႈမိူၼ်ၼင်ႇတီႈၶႄႇၶဝ်ၸႅတ်ႈၼႆႉၵေႃႈ ၶဝ်ၸႅတ်ႈလၢႆႇၸဵၼ်ႇ မဝ်းလၢႆႇၸဵၼ်ႇ ၵႃးလၢႆႇၸဵၼ်ႇ ၼၼ်ႉၼႃႇၼေႃႈ ၸႅတ်ႈၵူႈမဵဝ်းဢႃႈ ပေႃးၶဝ်ၸႅတ်ႈ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈဝႃႈ လူတ်ႉၵႃးဢၼ်ဢမ်ႇမီးဝတ်းဝႂ်လၢႆႇသဵၼ်ႇ ၵူၼ်းႁဵတ်းပၼ်ၶႅပ်းမၢႆလူတ်ႉၵႃးဢၼ်ပွမ်ၸိူဝ်းၼၼ်ႉ တေဢဝ်လိူင်ႈၸွမ်းၼင်ႇပၵ်းပိူင်ၼႆ လႆႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 20 လိူၼ်မေႇ ပီ 2025 တီႈပၢင်ၵုမ်လူင်သိုၵ်းမၢၼ်ႈ ဝဵင်းၼေႇပျီႇတေႃႇ ဝၼ်းထူၼ်ႈသွင်ၼၼ်ႉၼႆၶႃႈ။ ယၢမ်းလဵဝ် ယွၼ်ႉမီးလွင်ႈပိၵ်ႉဢိုတ်းသဵၼ်ႈတၢင်း ၵူတ်ႇထတ်းတီႉၺွပ်းလူတ်ႉၵႃး ၸွမ်းဝဵင်းတူၼ်ႈတီးလႄႈ ၵူၼ်းမိူင်းၸိူဝ်းႁေႃႈၵႃးႁႃၸဝ်ႉၵိၼ်ၶမ်ႈၶဝ် ထူပ်းတၢင်းယၢပ်ႇ တႃႇသိုဝ်ႉၵႃးဢၼ်မီးဝႂ်လၢႆႇသဵၼ်ႇၵေႃႈ ဢမ်ႇပႄႉၵႃႈမၼ်းလႆႈ။ ပေႃးမီးဝိတ်ႉတၢင်ႇၼႆ ၶႂ်ႈႁဵတ်းလၢႆႇသဵၼ်ႇၼႆ ပိူၼ်ႈႁဵတ်းပၼ်ၶႃႈ၊ ပိူၼ်ႈႁဵတ်းပၼ်လၢႆႇသဵၼ်ႇၶႃႈ။ ပေႃးၶႂ်ႈမီးလၢႆႇသဵၼ်ႇၼႆၵေႃႈ လူဝ်ႇသိုဝ်ႉဢၼ်ပႃးလၢႆႇသဵၼ်ႇၵမ်းလဵဝ်ဢႃႈ။ သိုဝ်ႉဝိတ်ႉတၢင်ႇဝႆႉ ၵႂႃႇႁဵတ်းလၢႆႇသဵၼ်ႇၼႆတႄႉ ၵႃႈၼႆတႄႉ ပိူၼ်ႈႁဵတ်းပၼ်ၶႃႈ။ တႄႉလဵဝ်ၼႃႇ ၶႃႈ တႄႉလဵဝ်ၼႆႉ ဢၼ်ပႃးလၢႆႇသဵၼ်ႇၼႆႉ ၶႃႈႁူႉၸၵ်းၶႃႈ။ ၵႃႈႁႅင်းၼႃႇ ၵႃႈႁႅင်းၼႃႇၶႃႈ တႄႉလဵဝ်ၼႆႉ ၵေႃႈလႆႈတႄႉ မၼ်းၸုၵ်းဝႆႉတဝ်ႈ တႃႇၽၵ်းၶဵဝ်ၶၢႆ ၶဝ်ၺွပ်းၼႆႉၵေႃႈ ၵူၼ်းမိူင်းႁဝ်းလႆႈယၢပ်ႇတႄႉတႄႉ တႃႇတေႁဵတ်းၵိၼ်ၵၢၼ်ၼႆႉ မၼ်းယၢပ်ႇၶႃႈၼႃႇၼေႃႈ။ ၵူႈပွၵ်ႈ ၾၢႆႇပလိၵ်ႈၵုမ်းထိင်းလူတ်ႉၵႃး တီႈဝဵင်းတူၼ်ႈတီး တီႉၺွပ်းလူတ်ႉၵႃး ဢၼ်ဢမ်ႇမီးဝတ်းဝႂ်လၢႆႇသဵၼ်ႇယဝ်ႉ ၶိုၼ်းၸႂ်ႉမႃးထုၵ်ႇထွၼ်ဢဝ်ၶိုၼ်း တင်းငိုၼ်း 20 သႅၼ်။ ၵူၺ်းၵႃႈ ဢၼ်တီႉၺွပ်းယူႇယၢမ်းလဵဝ်ၼႆႉတႄႉ တေမႃးလၢႆးလႂ် ယင်းပႆႇလႆႈႁူႉ။ ၽွင်းပီ 2024 လိူၼ်တီႇသႅမ်ႇပႃႇၼၼ်ႉၵေႃႈ ၾၢႆႇပလိၵ်ႈၵုမ်းထိင်းလူတ်ႉၵႃး တီႈဝဵင်းတူၼ်ႈတီး တီႉၺွပ်းလူတ်ႉၵႃး ဢၼ်ဢမ်ႇမီးဝတ်းဝႂ်လၢႆႇသဵၼ်ႇယဝ်ႉ ပွႆႇပၼ်ၵူၼ်းၶိုၼ်းသေတႃႉ လူတ်ႉၵႃးဢၼ်တီႉၺွပ်းဝႆႉၼၼ်ႉတႄႉ သူင်ႇၸူးၼႂ်းမိူင်းတႆးပွတ်းႁွင်ႇတင်းၼမ်။ ၼႂ်းဝၼ်းထီႉ 31 လိူၼ်မေႇၼႆႉၵေႃႈ ၼင်ႇႁိုဝ်ပေႃးတေၸၢင်ႈၼႄၵၢင်ၸႂ် လွင်ႈၵၢၼ်တီႉၺွပ်းလူတ်ႉၵႃး ဢၼ်ဢမ်ႇမီးဝတ်းဝႂ်လၢႆႇသဵၼ်ႇၼၼ်ႉ ၵူၼ်းမိူင်းဢွၼ်တႅမ်ႈလိၵ်ႈၼိူဝ်ငိုၼ်းလႄႈ ၸေႈထီႇၸိူဝ်းၼႆႉသေ ပိုၼ်ဝႆႉၸွမ်းသဵၼ်ႈတၢင်းသၢႆတၢင်းလူးၵွၼ်ႇ။